ၶႃႈယဝ်ႉ ၸဝ်ႈလၢၼ်ႁူႉ ႁေဝႃႈ လွမ်ႁူဝ်ႁူမ်တူမ်းတူမ်းယူႇ ၸႂ်ႈႁိုဝ်။ ပိူဝ်ႈဢမ်ႇၸၢင်ႈႁဵတ်းႁိုဝ်လႄႈ လႆႈတိုဝ်းၵႂၢမ်းမုသႃႇၵႂႃႇၶႃႈယဝ်ႉ ဝႃႈၼႆ။ ပႃးဢၼ်ႁူမ်ဢၼ်တူမ်းဢွၼ်ႇသေ လၢတ်ႈဢွၵ်ႇမႃးယဝ်ႉ။ ၵၢၼ်ဢၵုသူဝ်ႇၼႆႉ ဢၼ်တေတွႆႇမွင်းထၢင်ႇသေ ႁဵတ်းၼၼ်ႉတႄႉ ဢမ်ႇႁဵတ်းယဝ်ႉၵႂႃႇ ႁဝ်းဝႃႈၼႃႇ။ ၵေႃႉၼိုင်ႈလဵဝ်လဵဝ် ၵဝ်ႁင်းၵဝ် လၵ်ႉႁဵတ်းလွမ်ႁဵတ်းသေ တေၶိတ်းတင်ႈတူႈလမ်ႇႁူဝ်လူင်းၵႂႃႇ ဢမ်ႇပၼ်ၽႂ်ႁူႉသႄႉ ဝႃႈလႄႈ ဢထိပ်ႉပႄႇမၼ်း ပဵၼ်မဵဝ်းၸိူင်ႉၼၼ်ၵႂႃႇယဝ်ႉ။ ပေႃးပဵၼ်လွင်ႈဢမ်ႇၸိုဝ်ႈဢမ်ႇၸႂ်ႈလူင် လွင်ႈဢၵုသူဝ်ႇလူင်ၼႆႉတႄႉ ၽႂ်ၵေႃႈမေႃႁူမ်ႁူမ်တူမ်းတူမ်းသေ လၵ်ႉႁဵတ်းလွမ်ႁဵတ်းယူႇ ၵူႈၽႂ်မၼ်း မီးၸိူင်ႉၼၼ်ယဝ်ႉ။ သႂ်ႇ ပေႃးၼႆ ၽႂ်ၵေႃႈ ယႃႇပေယူႇမဝ်ၵိၼ်မၢင်ယူႇၼႃႇ၊ ၶတ်းၸႂ်ႁဵတ်းၵၢၼ်တြႃးၵၢၼ် ၵူႈၽႂ်မၼ်းၼႃႇ။ ႁဵတ်းလႃႈႁေ ပေႃးဝႃႈၵေႃႈ သၽေႃးဝေႇတၼႃႇသၢမ်ပိူင်ၼၼ်ႉ သေပိူင်ပိူင် ၽုတ်းပဵၼ်မႃး ပေႃးၼႆ ဢဝ်ၺၢၼ်ႇယၵ်ႉပဵၼ်လူႉ။ ပေႃးဝေႇတၼႃႇပဵၼ်လူႉ ႁၼ်ၼမ်ၼမ်မႃးၵေႃႈ ၼႂ်းၺၢၼ်ႇၼၼ်ႉ ပဵၼ်ၺၢၼ်ႇၸိူတ်ႇၸၢၼ်ႇမႃးယဝ်ႉ။ ပေႃးသမ်ႉသိုပ်ႇယၵ်ႉၵႂႃႇ ဢမ်ႇၵိုတ်းဢမ်ႇလိုဝ်ႈ ပေႃးမီးၼႆၸိုင် ယူႇတီႈၺၢၼ်ႇၸိူတ်ႇၸၢၼ်ႇၼႆႉသေ ယေႈၵမ်းၵမ်းၼၼ်ႉ တေဢဝ်ဝေႇတၼႃႇပဵၼ်လူႉၸိူဝ်းၼႆႉ သုတ်းၵွႆၵႂႃႇယဝ်ႉၼႆ တွင်းဝႆႉ။ တီႈဝေႇတၼႃႇပဵၼ်လူႉ သုတ်းၵွႆၵႂႃႇၼၼ်ႉ မၢၵ်ႇၵၢင်ႇပႅတ်ႇပိူင် တဵမ်ထူၼ်ႈသေ ဢဝ်လေႃးၵုတ်ႉတရႃႇမၢၵ်ႈၸႅတ်ႈ တူၵ်းမႃးယဝ်ႉ။ မူႇလဢၼ်ယၵ်ႉယူႇၼၼ်ႉတႄႉ မီးမၢၵ်ႇၵၢင်ႇႁႃႈပိူင်ၵူၺ်း ယၵ်ႉယူႇ။ ဢဝ်ဝိပသ်သၼႃႇမၢၵ်ႈၼႆႉ ယၵ်ႉယူႇဝႃႈ။ ပေႃးဝႃႈ လေႃးၵီႇဝိပသ်သၼႃႇမၢၵ်ႈႁႃႈပိူင်ၼႆႉ ၵႄႇမႃး ၵႄႇမႃးၵေႃႈ မၢၵ်ႇၵၢင်ႇပႅတ်ႇပိူင် တဵမ်ထူၼ်ႈသေ ဢဝ်လေႃးၵုတ်ႉတရႃႇမၢၵ်ႈ တူၵ်းမႃးယဝ်ႉ ၵမ်းၼၼ်ႉ။ ပေႃးလေႃးၵုတ်ႉတရႃႇမၢၵ်ႈ တူၵ်းမႃးၵေႃႈ ၸၢတ်ႈပုရုၸၢၼ်ႇသုတ်းသေ ၸၢတ်ႈဢရိယႃႇ ၽုတ်းမႃး ၵမ်းၼၼ်ႉယဝ်ႉၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးၶဝ် ႁၢၼ်ႉၸႂ်ႁိုဝ်။ သႂ်ႇ ပေႃးႁၢၼ်ႉၸႂ်ယဝ်ႉၵေႃႈ ဢၼ်လႆႈတုင်းထွမ်ႇတြႃးယူႇ မိူဝ်ႈလဵဝ်ၼႆႉသမ်ႉ ပဵၼ်ထမ်ႇမသဝၼ ၵုသူဝ်ႇၸေႇတၼႃႇယဝ်ႉ။ ၸွမ်းၼင်ႇ ၸေႇတၼႃႇ သတ်ႉထႃႇ ပိင်ႇၺႃႇ ဝီႇရိယ ၸိူဝ်းၼႆႉ တႄႇပဵၼ်ငဝ်ႈသေ ဢၼ်ၸဝ်ႈၶိင်းၸဝ်ႈၼၢႆးၶဝ် မီးၸႂ်သိူဝ်းလၢၼ်း ဢဵၼ်းဢၢၼ်းၶႂ်ႈႁွတ်ႈ တီႈလွတ်ႈတၢင်းထဝ်ႈတၢင်းတၢႆ မၢၼ်ႇမၢၼ်ႇမျၢတ်ႈ ၼိပ်ႉပၢၼ်ႇၼၼ်ႉလႄႈ ၵတိသမ်ႇသရႃႇဝုတ်ႉ တုၵ်ႉၶတင်းသဵင်ႈ မူတ်းၵဵင်ႈ ငိမ်းယဵၼ်ယူႇ မၢၼ်ႇမၢၼ်ႇမျၢတ်ႈ ၼိပ်ႉပၢၼ်ႇၼၼ်ႉလႄႈ ၵတိၵိလေႇသႃႇ ႁဵင်ႁႃႈမူၺ်ႉ မူတ်းယူတ်းသဵင်ႈ ၵဵင်ႈၸၢင်ႇ ငိမ်းယဵၼ်ယူႇ မၢၼ်ႇမၢၼ်ႇမျၢတ်ႈ ၼိပ်ႉပၢၼ်ႇၼၼ်ႉလႄႈ ၼင်ႇဢၼ်ၸဝ်ႈၶိင်းၸဝ်ႈၼၢႆးၶဝ် တိုၵ်ႉၶတ်းၸႂ်ယၵ်ႉၽႄယူႇလႄႈ ဝိပသ်သၼႃႇၺၢၼ်ႇတြႃးထူးၼႆႉသမ်ႉ ႁႂ်ႈမၼ်းႁဵတ်းၵျေးၸူး ၵုမ်းၸွႆႈ လေႃးၵုတ်ႉတရႃႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၽုတ်းမႃးသေ ထူပ်းႁၼ်တီႈသုတ်းတီႈသဵင်ႈ တီႈတဵင်ႈမၢၼ်ႇမၢၼ်ႇမျၢတ်ႈ ၼိပ်ႉပၢၼ်ႇၼၼ်ႉ ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉ။ သႂ်ႇ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ်ၶေႃႈတြႃးၵႃႈၼႆႉသေၵွၼ်ႇလႃႈ။